大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်း ၽၢႆႇလၢတ်ႈၼႆၶႃႈၼေႃႈ၊ ၽၢႆႇလၢတ်ႈလိၵ်ႈၶႄႇၼႆၶႃႈ၊ ၽၢႆႇလၢတ်ႈၵႂၢမ်းၶႄႇၸွမ်းၵၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 6 တေဝႃႈ 听 ၼႆၶႃႈၼေႃႈ၊ 听 ထ ဢိင်း 听 ၼႆၶႃႈၼေႃႈ။ 听 တေဝႃႈ ထွမ်ႇၼႆၶႃႈၼေႃႈ၊ 听 ၼႆၶႃႈၼေႃႈ၊ 听 တေဝႃႈ ထွမ်ႇၼႆၶႃႈၼေႃႈ။ 听 ဢိင်း 院 听 ဢိင်း 院 ထ ဢိင်း 听 ယီ ဢိင်း 音 ၼႆၶႃႈၼေႃႈ။ ယီ ဝူ ဢႄ 乐 ၼႆၶႃႈၼေႃႈ။ 听 音乐 ၼႆၶႃႈၼေႃႈ။ 音乐 တေဝႃႈ ပဵၼ်ၵႂၢမ်းၼႆၶႃႈၼေႃႈ။ 听 音乐 ၼႆၶႃႈၼေႃႈ။ ထွမ်ႇပဵၼ်ၵႂၢမ်းၼႆၶႃႈၼေႃႈ၊ ထွမ်ႇၵႂၢမ်းၶႃႈ။ 我喜欢听音乐。 我 တေဝႃႈ ၶႃႈႁဝ်းၼႆၶႃႈၼေႃႈ၊ 喜欢 တေဝႃႈ ၵျိူၵ်ႈ တေဝႃႈ သူၼ်ၸႂ်။ မိူၼ်ၸိူင်ႉဝႃႈ ႁဝ်းဝႃႈ 我喜欢你 ၼႆ ႁဝ်းၵျိူၵ်ႈသူ ၸိူင်ႉၼၼ်ၵေႃႈလႆႈၶႃႈၼေႃႈ။ ဝႃႈ 我爱你 ၼႆ ႁဝ်းႁၵ်ႉသူၶႃႈၼႃႇ။ တေဝႃႈ 我喜欢 我喜欢 ၶႃႈႁဝ်းၵျိူၵ်ႈ ၶႃႈႁဝ်းသူၼ်ၸႂ်ၼႆၶႃႈ။ 听 听 တေဝႃႈ ထွမ်ႇၼႆၶႃႈၼေႃႈ။ 音乐 音乐 ၼႆ တေပဵၼ်ၵႂၢမ်းၶႃႈ။ 我喜欢听音乐 ၶႃႈႁဝ်းသူၼ်ၸႂ်ထွမ်ႇပဵၼ်ၵႂၢမ်းၼႆၶႃႈၼေႃႈ၊ ၶႃႈႁဝ်းၵျိူၵ်ႈထွမ်ႇၵႂၢမ်းၼႆၶႃႈ။ 听 听 ထွမ်ႇၼႆၶႃႈ။ 听音乐 ထွမ်ႇပဵၼ်ၵႂၢမ်းၼႆၶႃႈ။ 听音乐 ထွမ်ႇပဵၼ်ၵႂၢမ်းၼႆၶႃႈၼေႃႈ။ 我喜欢听音乐 ၶႃႈႁဝ်းသူၼ်ၸႂ်ထွမ်ႇပဵၼ်ၵႂၢမ်း၊ ၶႃႈႁဝ်းၵျိူၵ်ႈထွမ်ႇပဵၼ်ၵႂၢမ်းၼႆၶႃႈၼေႃႈ။ 我喜欢听音乐 ၼႆၶႃႈၼေႃႈ။ ၼမ်ႇပၢတ်ႈ 7 ၼႆၶႃႈ။ 说 သျိ ဝူ ဢေႃ 说 ၼႆၶႃႈၼေႃႈ။ 说 ၼႆ တေဝႃႈ လၢတ်ႈၶႃႈၼေႃႈ။ သျိ ဝူ ဢေႃ 说 说 ၼႆ တေလၢတ်ႈၼႆၶႃႈၼေႃႈ။ 说话 说话 တေဝႃႈ လၢတ်ႈလႄႈၼႆ လၢတ်ႈၵႂၢမ်းၼႆၶႃႈၼေႃႈ။ လၢတ်ႈၵႂၢမ်း 说吧 ၼႆ တေဝႃႈ လၢတ်ႈလႄႈ။ 说话 说话 လၢတ်ႈၵႂၢမ်းၼႆၶႃႈ။ 他们在公园里说话 他们在公园里说话 ၼႆၶႃႈ။ 他们 တေဝႃႈ ၶဝ်ၼႆၶႃႈၼေႃႈ။ 他们 ၶဝ် 在 在 ဝႃႈ မိူၼ်ၸိူင်ႉဝႃႈ မီး ဢမ်ႇၼၼ်ၵေႃႈ ယူႇ ၸိူင်ႉၼၼ်ၶႃႈ။ 公园 公园 တေဝႃႈ သူၼ်မွၵ်ႇၶႃႈၼေႃႈ။ 公园 ၼႆႉ ပဵၼ်သူၼ်မွၵ်ႇၶႃႈၼေႃႈ။ 里 里 ၼႆႉ တေဝႃႈ တၢင်းၼႂ်းၼႆၶႃႈ။ 公园里 တေဝႃႈ ၼႂ်းသူၼ်မွၵ်ႇၶႃႈၼေႃႈ။ 说话 လၢတ်ႈၵႂၢမ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ လၢတ်ႈတေႃႇၵၼ်ၸိူင်ႉၼၼ်။ 他们在公园里说话 မိူၼ်ၸိူင်ႉဝႃႈ ၶဝ်ဢုပ်ႇၵၼ် ၼႂ်းသူၼ်မွၵ်ႇၼႆၶႃႈၼေႃႈ။ ၶဝ်ဢုပ်ႇၵၼ်ယူႇ ၼႂ်းသူၼ်မွၵ်ႇၼႆၶႃႈၼေႃႈ။ 说 说 လၢတ်ႈၼႆၶႃႈၼေႃႈ။ 说话 လၢတ်ႈၵႂၢမ်းၼႆၶႃႈ။ 他们在公园里说话 ၶဝ်ဢုပ်ႇၵၼ် ၼႂ်းသူၼ်မွၵ်ႇၼႆၶႃႈၼေႃႈ။ 他们在公园里说话 ၶဝ်ဢုပ်ႇၵၼ် ၼႂ်းသူၼ်မွၵ်ႇၼႆၶႃႈၼေႃႈ။ ၼမ်ႇပၢတ်ႈ 8 ၼႆၶႃႈၼေႃႈ။ 坐 ၸိ ဝူ ဢေႃ 坐 坐 ၼႆၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ 做饭 ႁဵတ်းၽၵ်းၼႆၶႃႈၼေႃႈ။ ႁဵတ်းၶဝ်ႈႁဵတ်းၽၵ်းၼႆၶႃႈၼေႃႈ။ တေဝႃႈ 做饭 ၸိ ဝူ ဢေႃ 坐 ၾေႃ ဢၼ် 饭 做饭 ၼႆၶႃႈၼေႃႈ။ 做饭 ႁဵတ်းၶဝ်ႈၽၵ်းၼႆၶႃႈၼေႃႈ။ 你做什么 ၼႆ တေဝႃႈ သူႁဵတ်းဢီသင်။ 我做饭 ၶႃႈႁဵတ်းၶဝ်ႈၽၵ်းၼႆၶႃႈ။ 他每天 他 တေဝႃႈ ၶဝ် ဢၼ်ၼႆႉတေပဵၼ် 他 ၽူႈယိင်းၶႃႈၼေႃႈ။ မၼ်းၼၢင်းၼႆၶႃႈၼေႃႈ။ 每天 每天 ၼႆ တေဝႃႈ ၵူႈဝၼ်းၼႆၶႃႈၼေႃႈ။ 天天 ၵေႃႈလႆႈ 每天 ၵေႃႈလႆႈၶႃႈၼေႃႈ။ 他天天 တေဝႃႈ ဢမ်ႇပေႃးလၢတ်ႈၸိူင်ႉၼၼ်ၶႃႈ။ မၼ်းၵေႃႈဝႃႈ 天天去哪 你天天做什么 သူၵူႈဝၼ်းၵူႈဝၼ်း ႁဵတ်းဢီသင် ၸိူင်ႉၼၼ်ၶႃႈၼေႃႈ။ 天天 ႁႄႉ 每天 ၵေႃႈ ၵႆႉၸႂ်ႉၸွမ်းၵၼ်ယူႇၼႆၶႃႈၼေႃႈ။ ၵႆႉၸႂ်ႉမိူၼ်ၵၼ်ၶႃႈ၊ ဢမ်ႇၸႂ်ႈဝႃႈ ၸႂ်ႉၸွမ်းၵၼ်၊ ၸႂ်ႉမိူၼ်ၵၼ်ၶႃႈ။ 他每天晚上 晚上 တေဝႃႈ ၵၢင်ၶမ်ႈၼႆၶႃႈၼေႃႈ။ 晚上 做 做 ၼႆ ႁဵတ်းၶႃႈၼေႃႈ။ 晚饭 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 တေဝႃႈ ၶဝ်ႈၶမ်ႈၶႃႈၼေႃႈ။ 他每天晚上做晚饭 他每天晚上做晚饭 မၼ်းၼၢင်းႁဵတ်းၶဝ်ႈၽၵ်း ၵူႈဝၼ်းၵူႈၶမ်ႈၼႆၶႃႈၼေႃႈ။ ႁဵတ်းၶဝ်ႈၶမ်ႈၵူႈဝၼ်းၼႆၶႃႈၼေႃႈ။ ႁဵတ်းၶဝ်ႈၶမ်ႈၵူႈၶမ်ႈ ၸိူင်ႉၼၼ်ၶႃႈၼေႃႈ။ 他每天晚上做晚饭。 ပေႃးဝႃႈ မိူဝ်ႈၵႆႈႁဝ်း ဢၼ်ဝီႇတီႇဢူဝ်ႇတၢင်းၼႃႈၼၼ်ႉ ႁဝ်းသွၼ်ၵႂႃႇယဝ်ႉဝႃႈ ၵၢင်ၼႂ်ၸဝ်ႉၼႆၶႃႈၼေႃႈ၊ 早餐 ၼႆၶႃႈၼေႃႈ၊ 早餐 တေပဵၼ်ၶဝ်ႈၼႂ်ၶႃႈၼေႃႈ။ ပေႃးဝႃႈၶဝ်ႈဝၼ်း ႁဝ်းတေဝႃႈ 午饭၊ 午饭 ၶဝ်ႈဝၼ်းၶႃႈၼေႃႈ။ ၶဝ်ႈၶမ်ႈ ႁဝ်းတေဝႃႈ 晚饭 ၼႆၶႃႈၼေႃႈ၊ 晚饭 ၶႃႈၼေႃႈ၊ ၶဝ်ႈၶမ်ႈၼႆၶႃႈ။ 做၊ 做 ၼႆ ႁဵတ်းၼႆၶႃႈၼေႃႈ။ 做၊ 做饭၊ 做饭 ႁဵတ်းၶဝ်ႈၽၵ်းၼႆၶႃႈ။ 他每天晚上做晚饭。 မၼ်းၼၢင်းႁဵတ်းၶဝ်ႈၶမ်ႈၵူႈဝၼ်းၼႆၶႃႈၼေႃႈ။ ၼမ်ႇပၢတ်ႈ 9 ၶႃႈၼေႃႈ။ 文၊ w en 文၊ 文 ၼႆႉတေပဵၼ် ဢၼ်ႁဝ်းလဵၼ်ႈတၢင်းလဵၼ်ႈၶႃႈၼေႃႈ။ 文၊ w en 文၊ 文 ၼႆႉတေပဵၼ် လဵၼ်ႈတၢင်းလဵၼ်ႈၼႆၶႃႈ။ 玩游戏 ၼႆၶႃႈၼေႃႈ။ 玩游戏၊ 玩游戏 တေလဵၼ်ႈၵဵမ်းၼႆၶႃႈၼေႃႈ။ w en 文၊ y ou 游၊ xi yi 戏၊ 玩游戏 ၼႆၶႃႈၼေႃႈ။ 玩游戏 လဵၼ်ႈၵဵမ်းၼႆၶႃႈၼေႃႈ။ 孩子၊ 孩子们၊ 孩子们在操场上 ၼႆၶႃႈၼေႃႈ။ 玩游戏။ 孩子们၊ 孩子们 တေဝႃႈ လုၵ်ႈဢွၼ်ႇၶဝ်ၼႆၶႃႈၼေႃႈ။ 孩子 တေဝႃႈ လုၵ်ႈဢွၼ်ႇၼႆၶႃႈ၊ 们 တေပဵၼ်ၼမ်ၶႃႈၼေႃႈ။ မိူၼ်ၸိူင်ႉဝႃႈ 他们 ၼႆၵေႃႈ ၵူၼ်းၼမ်ၶႃႈၼေႃႈ။ 孩子们၊ 孩子们 လုၵ်ႈဢွၼ်ႇၶဝ်ၼႆၶႃႈၼေႃႈ။ 在၊ 在 တေဝႃႈ ယူႇ ဢမ်ႇၼၼ်ၵေႃႈ မီးၼႆၶႃႈၼေႃႈ။ 操场၊ 操场 ၼႆၶႃႈ။ 操场၊ 操场 တေဝႃႈ ၼႂ်းဝၢင်းလဵၼ်ႈ မိူၼ်ၸိူင်ႉဝႃႈ ၵသႃးၵူၼ်းၼႆၶႃႈၼေႃႈ။ 操场 တေဝႃႈ ၵသႃးၵူၼ်းၼႆၶႃႈ။ 上 ၼႆ တေဝႃႈ ၼႂ်း တေဝႃႈ ၼႂ်းၵသႃးၵူၼ်းၼႆၶႃႈၼေႃႈ။ 上 ၼႆႉ မၼ်းတေဝႃႈ ၶဝ်တေဝႃႈ ၼိူဝ်မၼ်း ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ တၢင်းၼိူဝ် တႄႇဝႃႈ တီႈၼႆႈ မၼ်းတေဝႃႈ ၼႂ်းၵသႃးၵူၼ်းၼႆၶႃႈၼေႃႈ။ 玩游戏 လဵၼ်ႈၵဵမ်းယူႇၼႆၶႃႈၼေႃႈ။ 玩游戏 လဵၼ်ႈၵဵမ်းယူႇၼႆၶႃႈၼေႃႈ။ 孩子们在操场上玩游戏。 လုၵ်ႈဢွၼ်ႇၶဝ် လဵၼ်ႈၵဵမ်း ၼႂ်းဝၢင်းလဵၼ်ႈယူႇၼႆၶႃႈၼေႃႈ။ လုၵ်ႈဢွၼ်ႇၶဝ် 孩子们在操场，操场， 场， ch ang 场， 操场上玩游戏。 လုၵ်ႈဢွၼ်ႇၶဝ် လဵၼ်ႈၵဵမ်း ၼႂ်းဝၢင်းလဵၼ်ႈယူႇ၊ လုၵ်ႈဢွၼ်ႇၶဝ် လဵၼ်ႈၵဵမ်း ၼႂ်းၵသႃးၵူၼ်းယူႇၶႃႈၼေႃႈ။ ၶဝ်လဵၼ်ႈတၢင်းလဵၼ်ႈ ၼႂ်းၵသႃးၵူၼ်း ၸိူင်ႉၼၼ်ၶႃႈ။ ၼမ်ႇပၢတ်ႈ 10 ၼႆၶႃႈၼေႃႈ။ 学၊ x u e 学၊ 学 ၼႆၶႃႈ။ 学 တေဝႃႈ ႁဵတ်းလိၵ်ႈၼႆ ဢမ်ႇၼၼ်ၵေႃႈ သွၼ်လိၵ်ႈၼႆ လဵၼ်ႈၼႆ ၼႆၶႃႈၼေႃႈ။ 学၊ x u e 学၊ 学၊ 学 ႁဵၼ်းယူႇၼႆၶႃႈၼေႃႈ။ 学汉语၊ 学汉语 ႁဵၼ်းလိၵ်ႈၶႄႇၶႃႈ။ သွၼ်လိၵ်ႈ ၸႂ်ႈႁႃႉ လဵၼ်ႈလိၵ်ႈၶႄႇၼႆၶႃႈၼေႃႈ။ ဢၼ်ၼႆႉ ႁဝ်းတေသွၼ်ဢဝ်ၶႃႈၼေႃႈ၊ ဢမ်ႇၸႂ်ႈဝႃႈ သွၼ်ပၼ်ပိူၼ်ႈၶႃႈ။ x u e 学၊ h an 汉၊ y u 语၊ 学汉语 ၼႆၶႃႈၼေႃႈ။ x u e 学၊ h an 汉၊ y u 语၊ 学汉语 ႁဵၼ်းလိၵ်ႈၶႄႇၼႆၶႃႈၼေႃႈ။ 我正在， 我正在学汉语。 我 ၼႆႉ တေဝႃႈ ၶႃႈႁဝ်းၼႆၶႃႈၼေႃႈ။ 正在 ၼႆၶႃႈၼေႃႈ၊ 正在 တေဝႃႈ တေႃႈလဵဝ်ၼႆၶႃႈၼေႃႈ၊ တေႃႈလဵဝ်။ 学汉语 ႁဵၼ်းလိၵ်ႈၶႄႇယူႇၼႆၶႃႈၼေႃႈ။ 我正在学汉语 တေႃႈလဵဝ် ၶႃႈႁဝ်း ႁဵၼ်းလိၵ်ႈၶႄႇယူႇၼႆၶႃႈၼေႃႈ။ 学 学 ႁဵတ်း ႁဵၼ်း ဢမ်ႇၼၼ်ၵေႃႈ လဵၼ်ႈၼႆၶႃႈၼေႃႈ။ 学 ႁဵၼ်းၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ လဵၼ်ႈၼႆၶႃႈ၊ လဵၼ်ႈလိၵ်ႈၶႄႇ။ 学汉语 လဵၼ်ႈလိၵ်ႈၶႄႇ ႁဵၼ်းလိၵ်ႈၶႄႇၼႆၶႃႈ။ 我正在学汉语 ၶႃႈႁဝ်း ႁဵၼ်းလိၵ်ႈၶႄႇယူႇၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ ပေႃးဝႃႈ ဢမ်ႇပႆႇလႆႈ သပ်ႉသၶရၢႆႉ ၼႆၵေႃႈ သပ်ႉသၶရၢႆႉ ပၼ်ၽွင်ႈၼႆၶႃႈၼေႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ပၼ်ၽွင်ႈၶႃႈ။ 谢谢大家，再见。